မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 1 ပီ 2022 ၶႃႈ။ ၼႂ်းတွၼ်ႈၵၢင်ၶမ်ႈၼႆႉၶႃႈၼေႃႈ ၵေႃႈတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်ၶႃႈဢေႃႈ လႆႈႁၢင်ႈႁႅၼ်းသေ တေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃ။ ၶၢဝ်ႇငၢဝ်းၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းတီႈတုမ်ႉယွၼ်ႈၼေႃႈ ႁူဝ်ၸႂ်ပီႈၼွင်ႉႁဝ်းၶႃႈလၢႆလၢႆၵေႃႉ ႁဵတ်းၼႆၶႃႈဢေႃႈ။ ႁိူၼ်းၵူၼ်းဝၢၼ်ႈ ၺႃးၾႆးၽဝ်ၼႆၶႃႈဝႃႈၼႆ 160 လင်ၶႃႈ ပီႈၼွင်ႉႁဝ်းၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ The Irrawaddy ဢွၵ်ႇၵႂႃႇဝႃႈ ၸုမ်းသိုၵ်းမၢၼ်ႈလႄႈ ၸုမ်းပိဝ်ႇၸေႃးထီးၶႃႈၼေႃႈ ႁူမ်ႈၵၼ်သေလႄႈ ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းမိူင်း တီႈဝၢၼ်ႈၸၢၼ်းမဵဝ်ႉ ၸႄႈတွၼ်ႈၵၢၼ်ႉၵေႃး တိူင်းမၵူၺ်း လူႉၵွႆတႃႇ 160 လင်ၼႆၶႃႈ။ ၾၢႆႇဢုပ်ႉပိူင်ႇၵူၼ်းမိူင်း ၸႄႈဝဵင်းၵၢၼ်ႉၵေႃး လၢတ်ႈၵႂႃႇတီႈသိုဝ်ႇၶၢဝ်ႇဝႃႈ တႄႇၸဵမ်မိူဝ်ႈဝၼ်းထီႉ 18 လိူၼ်ထူၼ်ႈ 1 ပီ 2022 ၼၼ်ႉ ၸုမ်းသိုၵ်းမၢၼ်ႈလႄႈ ၸုမ်းပိဝ်ႇၸေႃးထီး ႁူမ်ႈၵၼ်ၶႃႈၼေႃႈ ၶဝ်ႈမႃးပိုတ်းယိုဝ်း ၸွမ်းၸိူဝ်းဝၢၼ်ႈလႄႇၸီး၊ ဝၢၼ်ႈၸွၵ်ႉပူတ်ႉ၊ ဝၢၼ်ႈၵူၵ်ႉၵႃး၊ ႁၼ်ႇတႃႇဝတီႇ၊ မျွၵ်ႉၶိၼ်ႇယၢၼ်း။ ၽိူဝ်ႇထိုင်မႃးယၢမ်းဝၢႆးဝၼ်း 1 မူင်းၼၼ်ႉၼႆ ၸုမ်းသိုၵ်းမၢၼ်ႈ ၸုမ်းပိဝ်ႇၸေႃးထီးလႄႈ ၸုမ်းပၼ်ႇၶၢဝ်ႇသိုၵ်းမၢၼ်ႈ ႁွတ်ႈၽႅဝ်မႃးတီႈဝၢၼ်ႈၸၢၼ်းမဵဝ်ႉသေ ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းမိူင်း ၸိူဝ်းဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ လူႉသုမ်း 160 လင်။ လႆႈႁူႉဝႃႈ တီႈဝၢၼ်ႈၸၢၼ်းမဵဝ်ႉၼႆႉ ႁိူၼ်းၵူၼ်းတေမီးယူႇမွၵ်ႈ 200 ပၢႆပၢႆလႄႈ တေႃႈလဵဝ်ၼႆႉတႄႉၵေႃႈ တေၵိုတ်းယူႇမွၵ်ႈ 30 ပၢႆ ၸိူင်ႉၼႆၵူၺ်းယဝ်ႉသေ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈဢွၼ်ၵၼ်ပၢႆႈၽေးဝႆႉ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 12 ပီ 2021 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈလႄႈ ပိဝ်ႇၸေႃးထီး ႁူမ်ႈၵၼ် ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းမိူင်း တီႈဝၢၼ်ႈၸၢၼ်းမဵဝ်ႉ မႃးပွၵ်ႈၼိုင်ႈယဝ်ႉလႄႈ ပွၵ်ႈၼၼ်ႉၵေႃႈ ႁဵတ်းႁႂ်ႈႁိူၼ်းၵူၼ်းမိူင်း လူႉလႅဝ် 28 လင်ၼႆဢေႃႈၶႃႈ။ ဢၼ်ၼႆႉၵေႃႈ ႁိူၼ်းၵူၼ်းဝၢၼ်ႈ ၺႃးၾႆးၽဝ်ၼႆၶႃႈၼႃ။ ယွၼ်ႉပိူဝ်ႈသင်လႄႈၽဝ်ၼႆ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်းတီႈဢၼ်လီသူၼ်ၸႂ်ၶႃႈၼေႃႈ။ ၶႂ်ႈလႄႇၽိၼ်းဝႃႈ ဢေႈ မီးလွင်ႈသင်ၵေႃႈ ႁဵတ်းလႄႈ ဢၼ်ၽဝ်ႁိူၼ်းၵူၼ်းဝၢၼ်ႈ ႁဵတ်းၼႆၼၼ်ႉၶႃႈၼႃၼေႃႈ။ ၽႂ်လႆႈႁူႉၵေႃႈ ၸွႆႈသျႄး ၸွႆႈၶွမ်ႇမႅၼ်ႉၼႄလႆႈၶႃႈၼႃ။ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈ။ လုၵ်ႉတီႈၼႆႈသေလႄႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၸုမ်း KNU၊ KNPP လႄႈ CNF တုၵ်းယွၼ်းႁႂ်ႈၸွႆႈထႅမ်ၵူၼ်းမိူင်း ၸိူဝ်းဢၼ်ထူပ်းၽေးလႄႈ မၵ်းမၼ်ႈပိုၼ်ႉတီႈႁိူဝ်းမိၼ် ဢမ်ႇလႆႈမိၼ်ၵႂႃႇမႃးၼႆၶႃႈဝႃႈ။ ၸုမ်းယိပ်းၵွင်ႈၵၢင်ႇသၢမ်ၸုမ်း ဢၼ်ပဵၼ်ပၢင်တိုၵ်းၵၼ်တင်း ၶွင်ႇသီႇသိုၵ်းမၢၼ်ႈယူႇၼၼ်ႉ လႆႈႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ႁၼ်လီၵမ်ႉထႅမ်ၸွမ်း လွင်ႈၽွင်းတၢင်ၶိုၵ်ႉတွၼ်း ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ ဢၼ်ၵဵဝ်ႇတင်းမိူင်းႁူမ်ႈတုမ် လၢတ်ႈႁႂ်ႈႁိပ်ႈၼႅတ်ႈၸွႆႈထႅမ်ၵူၼ်းမိူင်း ၸိူဝ်းဢၼ်ထူပ်းတၢင်းယၢပ်ႇၼၼ်ႉလႄႈ ႁႂ်ႈမၵ်းမၼ်ႈပႃးပိုၼ်ႉတီႈႁိူဝ်းမိၼ် ဢမ်ႇလႆႈမိၼ်ၵႂႃႇမႃးၸိူဝ်းၼၼ်ႉၼႆၶႃႈဢေႃႈ။ ယူႇတီႈႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU၊ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP လႄႈ တႅဝ်းႁူမ်ႈၸိူဝ်ႉၸၢတ်ႈၶျၢင်း CNF လႆႈႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 1 ပီ 2022 သေ သၢၼ်ၶတ်းလၢႆးႁုၵ်ႉႁၢႆႉ ဢၼ်ၶွင်ႇသီႇသိုၵ်းမၢၼ်ႈၸႂ်ႉတိုဝ်းၼၼ်ႉၵႂႃႇ ဝႃႈၼႆ။ ၼႂ်းၽိုၼ်လိၵ်ႈၶႃႈၼေႃႈ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၵေႃႈ လႆႈဢၢင်ႈဢိင်ဝႆႉပႃး လွင်ႈဢၼ်ၽွင်းတၢင်ၶိုၵ်ႉတွၼ်း ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ ဢၼ်ၵဵဝ်ႇတင်းမိူင်းႁူမ်ႈတုမ် ႁူပ်ႉထူပ်းတင်းႁူဝ်ပဝ်ႈဢႃႇသီႇယၼ်ႇ ပီ 2022 ၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃး ၼႂ်းဝၼ်းထီႉ 13 လိူၼ်ထူၼ်ႈ 1 ပီ 2022 ၼၼ်ႉသေ ဢုပ်ႇဢူဝ်းလွင်ႈႁႂ်ႈ ယူႇတီႈၸုမ်းၸွႆႈထႅမ်ၵူၼ်းၼင်ႇၵၼ်ႁၼ်ထိုင်ၵၼ် တူဝ်တၢင်းလုမ်ႈၾႃႉၼၼ်ႉ ႁိပ်ႈၼႅတ်ႈၸွႆႈထႅမ်ၵူၼ်းၼႂ်းမိူင်းႁူမ်ႈတုမ် ၸိူဝ်းဢၼ်ထူပ်းၽေးယူႇၼၼ်ႉ ဝႃႈၼႆဢေႃႈ။ ယူႇတီႈၸုမ်း UNHCR ၵေႃႈ ဢွၵ်ႇလိၵ်ႈလၢတ်ႈဝႆႉဝႃႈ မိူင်းႁူမ်ႈတုမ်ၼႆႉၶႃႈ တင်ႈတႄႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ လွင်ႈႁုၵ်ႉႁၢႆႉၵေႃႈ ႁၼ်ပဵၼ်ၼမ်ၶိုၼ်ႈမႃးလႄႈ ယွၼ်ႉလၢႆးတိုၵ်းတေႃး ၵူဝ်လၢႆးတၢင်းသေ ၵူၼ်းမိူင်း 300,000 ပၢႆ လႆႈပၢႆႈၽေးဝႆႉ ပေႃးယဝ်ႉၵေႃႈ လူဝ်ႇတၢင်းၸွႆႈထႅမ်ၼႆၶႃႈဢေႃႈ။ ယူႇတီႈၸုမ်း KNU၊ KNPP လႄႈ CNF ၵေႃႈ ယင်းၸီႉၸပ်းၼႄဝႆႉဝႃႈ ၵူၼ်းမိူင်းဢၼ်ထူပ်းၽေးသေလႄႈ လူဝ်ႇတၢင်းၸွႆႈထႅမ်ယူႇၼၼ်ႉၵေႃႈ တေပဵၼ်ၵူၼ်းမိူင်းဢၼ်ယူႇၼႂ်းပွတ်းတွၼ်ႈ ၸႄႈမိူင်းၶျၢင်း၊ ၶၢင်၊ ယၢင်း၊ ယၢင်းလႅင်၊ တႆးလႄႈ တိူင်းၸႄႈၵႅင်း ႁူမ်ႈပႃး တိူင်းမၵူၺ်း ပႃႇၵိူဝ် ၸိူဝ်းၼႆႉသေလႄႈ ၼင်ႇႁိုဝ်လွင်ႈၸွႆႈထႅမ်တီႈၵူၼ်းမိူင်းၸိူဝ်းၼႆႉၵေႃႈ ပေႃးတေလႆႈႁပ်ႉလွင်ႈတၢင်းၸွႆႈထႅမ်ၵေႃႈ ႁႃလူဝ်ႇႁႃလွၵ်းလၢႆးမၼ်းထႅင်ႈတၢင်ႇလၢႆးယူႇၼႆၶႃႈ။ ယွၼ်ႉၼၼ်ၼႆ ၼင်ႇႁိုဝ်ပေႃးတေၸၢင်ႈၸွႆႈထႅမ် ၵူၼ်းဢၼ်ထူပ်းၽေးယူႇတီႈၼႂ်းမိူင်းႁူမ်ႈတုမ် လူၺ်ႈဢမ်ႇလူဝ်ႇႁႂ်ႈၵူၼ်းမိူင်း လႆႈၺႃးၸၢၵ်ႇမၢၵ်ႇလႄႈ ထုၵ်ႇႁဵတ်းႁၢႆႉၼၼ်ႉ ထုၵ်ႇလီမၵ်းမၼ်ႈပၼ်ပႃး ပိုၼ်ႉတီႈႁိူဝ်းမိၼ် ဢမ်ႇလႆႈမိၼ်ၵႂႃႇမႃးၼႂ်းမိူင်းႁူမ်ႈတုမ်သေ ၼင်ႇႁိုဝ်ပေႃးတေႁဵတ်းၸွမ်း ၼင်ႇႁိုဝ်ပေႃးတေႁဵတ်းၸွမ်းၼၼ်ႉၵေႃႈ တုၵ်းယွၼ်းပႃးႁႂ်ႈၵူႈမိူင်းမိူင်း ပႂ်ႉတူၺ်းပၼ်ၸွမ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ႁႂ်ႈၵူႈမိူင်းမိူင်း ႁဵတ်းပၼ်သၢၵ်ႈသေႇလႄႈ မၵ်းမၼ်ႈပၼ် ပိုၼ်ႉတီႈဢၼ်လွတ်ႈၽေး တွၼ်ႈတႃႇၵူၼ်းမိူင်း ပိုၼ်ႉတီႈဢၼ်လူဝ်ႇတၢင်းၸွႆႈထႅမ် မိူၼ်ၼင်ႇ တီႈယူႇတၼ်းသဝ်း ႁူင်းယႃ ႁွင်ႈပၼ်ယႃႈယႃလႄႈ ႁူင်းႁဵၼ်းသွၼ်လိၵ်ႈလၢႆး ၸိူဝ်းၼႆႉၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ယင်းႁၼ်ပိုၼ်ၽၢဝ်ႇလၢတ်ႈပႃးဝႆႉဝႃႈ ႁႂ်ႈမၵ်းမၼ်ႈပၼ် ပိုၼ်ႉတီႈသုၼ်ၵၢင် တႃႇၵပ်းသၢၼ်ၸွႆႈထႅမ်ၵၼ် ဢၼ်ပဵၼ်ၸၼ်ႉၵူႈမိူင်းမိူင်းၼၼ်ႉလႄႈ ယုမ်ႇယမ်ပႃးဝႃႈ ပိုၼ်ႉတီႈၼၼ်ႉၵေႃႈ တေလႆႈပဵၼ်မႃး ပိုၼ်ႉတီႈဢၼ်ႁပ်ႉလႆႈလွင်ႈၸွႆႈထႅမ် လူၺ်ႈဢမ်ႇမီးလွင်ႈႁၢမ်ႈတၢပ်ႈသင်လႄႈ တေၸၢင်ႈသူင်ႇလွင်ႈၸွႆႈထႅမ်ၵႂႃႇၸူး ပိုၼ်ႉတီႈဢၼ်လူဝ်ႇလွင်ႈၸွႆႈထႅမ်လိူဝ်ပိူၼ်ႈၼၼ်ႉယူႇ ဝႃႈၼႆဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းထူပ်းၽေး ဝႃႈလူဝ်ႇတၢင်းၸွႆႈထႅမ်ၼႆၶႃႈၼေႃႈ သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈဢေႃႈ။ လုၵ်ႉတီႈၼႆႈသေ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၶၼ်ငိုၼ်းၶၼ်ၶမ်းဢိတ်းၼိုင်ႈၶႃႈၼေႃႈ။ ၶမ်းၼႆႉတႄႉၵေႃႈ တေလႆႈဝႃႈ ပဵၼ်ဢၼ်မီးၵႃႈမီးၶၼ်တႄႉတႄႉၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶႃႈ။ ၶၼ်ၶမ်းၶိုၼ်းၶိုၼ်ႈ ၸမ်တေထိုင် 19 သႅၼ်ပျႃးၼႆၶႃႈဝႃႈ။ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ ၶိုၼ်ႈၸွမ်း ၶၼ်ငိုၼ်းတေႃႇလႃႇ ၶၼ်ငိုၼ်းလုမ်ႈၾႃႉသေ မိူဝ်ႈဝၼ်းထီႉ 20 ပူၼ်ႉမႃးၼႆႉ ၶၼ်ၶမ်းၶွၵ်ႉၶမ်းတႅင်ၼႆႉၶႃႈၼႃႇ 1 ၵျၢပ်ႈလႂ်ၼႆႉ ၶိုၼ်ႈထိုင် 1,885,000 ပျႃး ဝႃႈၼႆဢေႃႈ။ ၶၼ်ၶမ်းလုမ်ႈၾႃႉၵေႃႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 1 ပီ 2022 ၼၼ်ႉ 1 ဢွင်ႇၸႃႇၶႃႈၼႃႇ 1,812 တေႃႇလႃႇဢမေႇရိၵၢၼ်ႇၵူၺ်း။ ၽိူဝ်ႇဝႃႈထိုင်မႃးဝၼ်းထီႉ 20 ယၢမ်းၵၢင်ၼႂ်ၶႃႈၼႃႇ ၶိုၼ်ႈပဵၼ် 1,839 တေႃႇလႃႇဢမေႇရိၵၢၼ်ႇလႄႈ ပွင်ႇဝႃႈၼႂ်းၶၢဝ်းတၢင်းဝၼ်းလဵဝ်ၵူၺ်း 1 ဢွင်ႇၸႃႇလႂ်ၼႆႉ ၶိုၼ်ႈမႃးၸမ်မွၵ်ႈ 30 တေႃႇလႃႇဢမေႇရိၵၢၼ်ႇယူႇယဝ်ႉၼႆၶႃႈ။ ၽူႈလူင်ႉလႅၼ်ႇလွၵ်းၵၢတ်ႇၶမ်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ဝၢႆးသေတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ ၵူၼ်းမိူင်းဢမ်ႇမီးလွင်ႈယုမ်ႇယမ်ငိုၼ်းမၢၼ်ႈသေ ႁိမ်ၵၼ်သိုဝ်ႉၶမ်းဝႆႉလႄႈ ၶၼ်ၶမ်းၸင်ႇလႆႈပုင်ႈၶိုၼ်ႈမႃး ဝႃႈၼႆသေတႃႉ ယၢမ်းၽွင်းတေႃႈလဵဝ်တႄႉၵေႃႈ ၼႂ်းလွၵ်းၵၢတ်ႇၶမ်း လွင်ႈသိုဝ်ႉၶၢႆၵၼ် ဢေႇမၢင်မႃးယဝ်ႉ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၶၼ်ငိုၼ်းတေႃႇလႃႇၶိုၼ်ႈလႄႈ ၶၼ်ၶမ်းၵေႃႈၸင်ႇလႆႈၶိုၼ်ႈၸွမ်းၼႆဢေႃႈ။ တႃႇတေၵုမ်းထိင်းၶၼ်ငိုၼ်းတေႃႇလႃႇၼႆသေ ၼႂ်းလိူၼ်ၸၼ်ႇဝႃႇရီႇ လိူၼ်ထူၼ်ႈထီႉ 1 ပီ 2022 ၼႆႉၵူၺ်း ယေးငိုၼ်းၵၢင်ၶႃႈၼေႃႈ လႆႈၶၢႆငိုၼ်းတေႃႇလႃႇဢမေႇရိၵၢၼ်ႇ တႃႇ 15 လၢၼ်ႉၶႃႈ။ ၸွမ်းၼင်ႇၶၼ်လႅၵ်ႈငိုၼ်းၼွၵ်ႈမိူင်းမီးၼၼ်ႉ ၼႂ်းဝၼ်းထီႉ 20 လိူၼ်ထူၼ်ႈ 1 ပီ 2022 ၶၼ်လႅၵ်ႈငိုၼ်းတေႃႇလႃႇဢမေႇရိၵၢၼ်ႇ 1 တေႃႇလႃႇလႂ် လႅၵ်ႈငိုၼ်းမၢၼ်ႈလႆႈယူႇ 1,778 ပျႃးၼႆၶႃႈဢေႃႈ။ ၶၼ်လႅၵ်ႈငိုၼ်းမၢၼ်ႈၶႃႈ ၶၼ်လႅၵ်ႈငိုၼ်းမၢၼ်ႈလႄႈ ငိုၼ်းတေႃႇလႃႇၵေႃႈ ဝၼ်းထီႉ 20 လိူၼ်ထူၼ်ႈ 1 ပီ 2022 ၼႆႉ 1 တေႃႇလႃႇလႂ် တီႈယေးငိုၼ်းၶႃႈၼေႃႈ လႅၵ်ႈပၼ်ငိုၼ်းမၢၼ်ႈ 1,786 ပျႃး ဝႃႈၼႆသေတႃႉ ၼႂ်းလွၵ်းၵၢတ်ႇတၢင်းၼွၵ်ႈတႄႉၵေႃႈ မီးၼႂ်းၵႄႈ 1,970 ပျႃး တေႃႇ 2,000 ပျႃး ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ငဝ်းလၢႆးၶၼ်ၶမ်းၼႆၶႃႈဢေႃႈ။ ၶမ်းၼႆႉတႄႉၵေႃႈ ၶိုၼ်ႈယူႇတိၵ်းတိၵ်း ၸိူင်ႉၼင်ႇဝႃႈၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။